လွၵ်းလၢႆးသႅတ်ႈတူၺ်းဝႃႈ သူႁၵ်ႉတူဝ်ၵဝ်ႇယူႇတႄႉႁိုဝ်။ ၼိုင်ႈ သင်သူႁၵ်ႉတူဝ်ၵဝ်ႇတႄႉၸိုင် ဢမ်ႇၸူမ်ယူႇၸွမ်းလွင်ႈတၢင်းတုၵ်ႉၼမ်ပူၼ်ႉတီႈ မၼ်းသုမ်းၶၢဝ်းယၢမ်းၸႂ်ႉသၢတ်ႈပၼ်။ သွင် သင်သူႁၵ်ႉတူဝ်ၵဝ်ႇတႄႉၸိုင် ဢမ်ႇႁဵတ်းလွင်ႈဢဝ်တူဝ်ၸဝ်ႈၵဝ်ႇၵႂႃႇတဵၵ်းၼိူင်းၸွမ်းၵူၼ်းတၢင်ႇၵေႃႉ ယဝ်ႉႁဵတ်းႁႂ်ႈသၢတ်ႈပၼ်သူတေလီၶိုၼ်ႈမႃး။ သၢမ် သင်သူႁၵ်ႉတူဝ်ၵဝ်ႇတႄႉၸိုင် တူၺ်းတူဝ်ၸဝ်ႈၵဝ်ႇႁႂ်ႈၶိုၼ်ႈ ႁၼ်ၶေႃႈလီလီၼႂ်းတူဝ်ၸဝ်ႈၵဝ်ႇ ႁၵ်ႉတူဝ်ၸဝ်ႈၵဝ်ႇႁႂ်ႈပဵၼ် ႁႂ်ႈမီးၸႂ်သတ်ႉထႃႇၼႂ်းတူဝ်ၸဝ်ႈၵဝ်ႇႁႂ်ႈလႆႈ။ သီႇ သင်သူႁၵ်ႉတူဝ်ၵဝ်ႇတႄႉၸိုင် ဢမ်ႇဢဝ်လွင်ႈတၢင်းသိူဝ်းၶွင်တူဝ်ၵဝ်ႇၼႂ်းၸၢတ်ႈပၼ် ၵႂႃႇၽၢၵ်ႇဝႆႉတီႈပၢႆတိၼ်ၶွင်ၽႂ်။ ႁႃႈ သင်ဝႃႈႁၵ်ႉတူဝ်ၵဝ်ႇတႄႉၸိုင် ႁူႉဝႃႈတူဝ်ၸဝ်ႈၵဝ်ႇလႆႈၸၢႆႇသင် ၸႂ်ႉၶၢဝ်းယၢမ်းၸွမ်းၼႂ်းလွင်ႈဢၼ်ၸဝ်ႈၵဝ်ႇႁၵ်ႉ တီႈၵူၼ်းၵေႃႉဢၼ်ၸဝ်ႈၵဝ်ႇႁၵ်ႉ ၵႃႈၼႆႉၵေႃႈ သူမူတ်းၶၢဝ်းယၢမ်းၸၢတ်ႈပၼ်ယဝ်ႉၼႃႇ။ သင်သူႁၵ်ႉတူဝ်ၸဝ်ႈၵဝ်ႇတႄႉၼႆ သူၵေႃႈတေမီးတၢင်းသိူဝ်းၼမ်ၶိုၼ်ႈမႃးလႄႈ လွင်ႈတၢင်းသိူဝ်းမႃးၵွၼ်ႇယဝ်ႉ လွင်ႈဢွင်ႇမၢၼ်ၵေႃႈၸွမ်းမႃး။ ယွၼ်းႁႂ်ႈၵူႈၵေႃႉလုၵ်ႉၶိုၼ်ႈမႃးမီးတၢင်းသိူဝ်း ယုမ်ႉဢဝ်ဝႆႉၼမ်ၼမ်ယူႇတီႈၼႆႈသေ ပၼ်ႁႅင်းထိုင်ၵူႈၵေႃႉယူႇၶႃႈ။